မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ လၵ်းပိူင်ၾႅတ်ႇတရႄႇမိူင်းတႆး 33 ၶေႃႈ ၸွမ်းၼင်ႇၶေႃႈမၵ်းမၼ်ႈ ပၢင်ၵုမ်လူင် ၸိူဝ်ႉၸၢတ်ႈၸိုင်ႈတႆး ပွၵ်ႈၵမ်းၼိုင်ႈ မိူဝ်ႈဝၼ်းထီႉ 2 တေႃႇထိုင်ဝၼ်းထီႉ 4 လိူၼ်ထူၼ်ႈ 2 ပီ 2026 တီႈငဝ်ႈၸိုင်ႈလွႆတႆးလႅင်းၼႆၶႃႈဢေႃႈ။ ၼႂ်း 33 ၶေႃႈၼၼ်ႉ တႅမ်ႈဝႆႉဝႃႈၸိူင်ႉႁိုဝ်လၢႆလၢႆၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇၶႃႈ။ ၶေႃႈထီႉ 1 မိူင်းတႆးၼႆႉ ပဵၼ်မိူင်းၸၢဝ်းၶိူဝ်းတင်းၼမ် ႁူမ်ႈႁွမ်းယူႇသဝ်းၵိၼ်သၢင်ႈ ပဵၼ်မိူင်းဢဝ်ပိူင်ပိုင်းၸႄႈမိူင်းသေ ႁပ်ႉႁွင်းပၼ် လွင်ႈသုၼ်ႇလႆႈ ၽဵင်ႇပဵင်းၸၢဝ်းၶိူဝ်း။ ၶေႃႈထီႉ 2 မိူင်းတႆးၼႆႉ ၸႂ်ႉတိုဝ်းပိူင်တီႇမူဝ်ႇၶရေႇသီႇ ပႃႇတီႇလၢၵ်ႇလၢႆး မီးသုၼ်ႇတၢင်တူဝ်လႆႈ တၢင်တူဝ်ၵၢၼ်မိူင်း တႃႇၵူႈၸၢဝ်းၶိူဝ်းလႄႈ မုၵ်ႉၽုင်ၵူၼ်းတင်းသဵင်ႈ ႁူမ်ႈလူၺ်ႈ မီးသုၼ်ႇၽဵင်ႇပဵင်း ၶဝ်ႈႁူမ်ႈ တပ်ႉပလိၵ်ႈ ႁွင်ႈၵၢၼ်လူင်ပွင်ၸိုင်ႈ ၵၢၼ်ႁဵတ်းသၢင်ႈပၼ်ၵူၼ်းမိူင်းလႄႈ ၼႂ်းၵၢၼ်ဢုပ်ႉပိူင်ႇၽွင်းငမ်း။ ၶေႃႈထီႉ 3 ဢႃႇၼႃႇလူင်ၸႄႈမိူင်းၼႆႉ လုၵ်ႉတီႈၵူၼ်းမိူင်းမႃး မိူင်းတႆးၼႆႉ မီးဢႃႇၼႃႇလူင်သၢမ်ပိူင် ဢၼ်မီးလွင်ႈၸႅၵ်ႇၽႄဝႆႉ ႁင်းၽႂ်မၼ်းသေ မီးလွင်ႈထတ်းထွင် ႁိဝ်ၸၢင်ႈၵမ်ႉယၼ်ၵၼ် ၼႂ်းၵႄႈဢႃႇၼႃႇပွင်သၢင်ႈမၢႆမီႈ ဢုပ်ႉပိူင်ႇၽွင်းငမ်းလႄႈ တႅပ်းတတ်းတြႃး။ ၶေႃႈထီႉ 4 ဢႃႇၼႃႇတႃႇၽွၼ်းပၢင်ႈ လုၵ်ႈၸုမ်းမိူင်းႁူမ်ႈတုမ်ၼႆႉ မွပ်ႈဝႆႉတီႈမိူင်းႁူမ်ႈတုမ် ဢႃႇၼႃႇၵိုတ်းၶၢင်ႉ ဢၼ်ဢမ်ႇပႃးၼႂ်း ဢႃႇၼႃႇမိူင်းႁူမ်ႈတုမ် ဢႃႇၼႃႇၸႄႈမိူင်း ဢႃႇၼႃႇႁူမ်ႈၵၼ်ၼၼ်ႉ ႁႂ်ႈမီးဝႆႉတီႈၸႄႈမိူင်း။ ၶေႃႈထီႉ 5 တေလႆႈၸႅၵ်ႇၽႄ ၸႂ်ႉတိုဝ်း လွင်ႈၸႅၵ်ႇၽႄဢႃႇၼႃႇ ဢၼ်ဢိင်ၼိူဝ် လၵ်းၵၢၼ်ႁဵတ်းသၢင်ႈႁၢင်ႈပွင်လႆႈ လူင်ပွင်ၸိုင်ႈ ဢၼ်ဢိူမ်ႈၸမ်ၵူၼ်းမိူင်း။ ၶေႃႈထီႉ 6 မိူင်းတႆးၼႆႉ ၸႂ်ႉတိုဝ်းပိူင်ၽွင်းငမ်းလူၺ်ႈ လူင်ပွင်ၸိုင်ႈၸၼ်ႉပိုၼ်ႉတီႈ ဢၼ်ဢဝ်ပုၼ်ႈၽွၼ်းပၼ် ၵူၼ်းမိူင်းတဵမ်ထူၼ်ႈလႄႈ မီးၵေႃႇၵၢၼ်မိူင်း ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈ မီးသုၼ်ႇၸႂ်ႉတိုဝ်းဢႃႇၼႃႇႁင်းၶေႃလႄႈ မီးငဝ်ႈႁၢၵ်ႈတိုၼ်းလၢင်း တႃႇပုၼ်ႈၽွၼ်း ၵၢၼ်ငၢၼ်းတီႈၵဵဝ်ႇၶွင်ႈၶဝ် ႁဵတ်းသၢင်ႈထိုင်တီႈလႆႈၼၼ်ႉ သုၼ်ႇလႆႈဢႃႇၼႃႇလႄႈ ငဝ်ႈႁၢၵ်ႈတိုၼ်းလၢင်းၸိူဝ်းၼႆႉ မွပ်ႈဝႆႉပၼ်တီႈလူင်ပွင်ၸိုင်ႈ ၸၼ်ႉတႅမ်ႇသုတ်း။ ၶေႃႈထီႉ 7 မိူင်းတႆးတေလႆႈမီး သၽႃးၸိူဝ်ႉၸၢတ်ႈလႄႈ သၽႃးၵူၼ်းမိူင်း ဢၼ်ပိၼ်ႇပၢႆႇၵူမ်းထိင်းပၼ်ၵၼ်။ ၶေႃႈထီႉ 8 မိူင်းတႆးတေလႆႈမီး လူင်ပွင်ၸိုင်ႈၸႄႈမိူင်းလႄႈ လူင်ပွင်ၸိုင်ႈပိုၼ်ႉတီႈ။ ၶေႃႈထီႉ 9 ၽူႈၼမ်းၸႄႈမိူင်း ႁႂ်ႈယူႇတီႈသၽႃးသေ လိူၵ်ႈတင်ႈၵမ်းသိုဝ်ႈ။ ၶေႃႈထီႉ 10 တႃႇတႅပ်းတတ်းတြႃး ၼႂ်းမိူင်းတႆးၼၼ်ႉ ႁႂ်ႈလႆႈၽွတ်ႈ လုမ်းတြႃးၸိၵ်းၸွမ်ၸႄႈမိူင်းလႄႈ လုမ်းတြႃးၵူႈၸၼ်ႉၸၼ်ႉ လူၺ်ႈပိူင်ပိုင်းၸႄႈမိူင်းတႆး။ ၶေႃႈထီႉ 11 လုမ်းတြႃးၸိၵ်းၸွမ်မိူင်းတႆး ပဵၼ်လုမ်းတြႃးမီးသုၼ်ႇတႅပ်းတတ်းသုင်သုတ်း ၼႂ်းမိူင်းတႆး။ ၶေႃႈထီႉ 11 ၽူႈတတ်းသိၼ်လုမ်းတြႃးၸိၵ်းၸွမ်လႄႈ ၽူႈတတ်းသိၼ်လုမ်းတြႃးၸိူဝ်းၼၼ်ႉ ႁႂ်ႈတႅင်ႇတင်ႈၸွမ်းၼင်ႇပိူင်ပိုင်းၸႄႈမိူင်းတႆး။ ၶေႃႈထီႉ 13 ႁႂ်ႈလႆႈမၵ်းမၼ်ႈၵၢၼ်တႅပ်းတတ်းတြႃး ၸွမ်းၾိင်ႈငႄႈၾိင်ႈထုင်း ဢၼ်ဢမ်ႇတုမ်ႉတိူဝ်ႉသုၼ်ႇလႆႈသုၼ်ႇပဵၼ်ၵူၼ်း ၵူၼ်းၸၢဝ်းၶိူဝ်းၼႂ်းမိူင်းတႆး။ ၶေႃႈထီႉ 14 ၼႂ်းမိူင်းတႆးၼႆႉ မီးလွင်ႈၼပ်ႉထိုဝ်ၵိူဝ်းယမ် လွတ်ႈလွတ်ႈလႅဝ်းလႅဝ်း တႃႇၽွၼ်းပၢင်ႈၵၢၼ်မိူင်းသေ တေဢမ်ႇလႆႈဢဝ်လွင်ႈၵိူဝ်းယမ်ၼပ်ႉထိုဝ်သႃႇသၼႃႇသေ ၸႂ်ႉတိုဝ်း။ ၶေႃႈထီႉ 15 မိူင်းတႆးလႄႈ ၵူၼ်းမိူင်းတႆးၼႆႉ ပဵၼ်ၸဝ်ႈၶွင်မီးသုၼ်ႇၸတ်းၵၢၼ်တီႈလိၼ်လႄႈ ၶူဝ်းၶွင်သၽႃႇဝတိုၼ်းလၢင်း ဢၼ်မီးၼႂ်းမိူင်းတႆး မၵ်းမၼ်ႈလွင်ႈပဵၼ်ၸဝ်ႈၶွင်တီႈလိၼ် လူၺ်ႈၾိင်ႈထုင်း ႁၵ်ႉသႃသၽႃႇဝ သိင်ႇဝႅတ်ႉလွမ်ႉ။ ၶေႃႈထီႉ 16 မိူင်းတႆးၼႆႉ တေၸတ်းၵၢၼ်ၶူဝ်းၶွင်သၽႃႇဝတိုၼ်းလၢင်းတူဝ်ၵဝ်ႇလူၺ်ႈ ၸႂ်ႉလွၵ်းလၢႆးႁႂ်ႈယူႇမၼ်ႈယိုၼ်းယၢဝ်းလႄႈ ႁၵ်ႉသႃပႂ်ႉပႃးသၽႃႇဝသိင်ႇဝႅတ်ႉလွမ်ႉ။ ၶေႃႈထီႉ 17 ၵူၼ်းမိူင်းတႆးၼႆႉ ပဵၼ်ၽူႈဢၼ်ႁပ်ႉၽွၼ်းလီ ၼႂ်းပုၼ်ႈသုၼ်ႇ ၽၢၼ်ႇတႃႇ ဢၼ်လႆႈမႃးတီႈတီႈလိၼ်လႄႈ ၶူဝ်းၶွင်သၽႃႇဝတိုၼ်းလၢင်းၵူႈၸိူဝ်ႉၸိူဝ်ႉ။ ၶေႃႈထီႉ 18 ၵၢၼ်ၸတ်းၵၢၼ်ၶွၼ်ႇၽၢၼ်ႇတႃႇငိုၼ်းတွင်းမိူင်းတႆးၼႆႉ ႁႂ်ႈပဵၼ်တႃႇပူၵ်းပွင် ၵူၼ်းမိူင်းတႆးပဵၼ်ပိူင်လူင်။ ၶေႃႈထီႉ 19 မိူင်းတႆးႁႂ်ႈမီးသုၼ်ႇၸတ်းၵၢၼ်ၵဵဝ်ႇလူၺ်ႈၵၢၼ်ၵႃႉၶၢႆ လႅၼ်လိၼ်ဢၼ်တိတ်းၸပ်းမိူင်းတႆး မီးသုၼ်ႇၵဵပ်းၶွၼ်ႇၼိူဝ်ၵၢၼ်ၵႃႉၶၢႆ လႅၼ်လိၼ်။ ၶေႃႈထီႉ 20 မိူင်းတႆးၼႆႉ ပဵၼ်တီႈႁပ်ႉတုင်း မၵ်းမၼ်ႈလွင်ႈမီးၽႃႇသႃႇၵႂၢမ်းလၢတ်ႈလၢၵ်ႇလၢႆး ၵၢၼ်ၸႂ်ႉတိုဝ်းယူႇၼႂ်းမိူင်းတႆး ဢၼ်ၸႂ်ႉတိုဝ်းယူႇၼႂ်းမိူင်းတႆး။ ၶေႃႈထီႉ 21 တေလႆႈပၼ်ႁႅင်းတႃႇပွင်ႇၸႂ် တႃႇလႆႈႁဵၼ်းသွၼ်လွင်ႈၽႃႇသႃႇၵႂၢမ်းလၢတ်ႈ ၸႂ်ႉတိုဝ်းၼႂ်းလုမ်း ၼႂ်းၸၢႆး ၼႂ်းမိူင်းတႆး။ ၶေႃႈထီႉ 22 ၵေႃႇပိုၼ်ႉတီႈဢၼ်မီးၽႃႇသႃႇၵႂၢမ်းလၢတ်ႈ ၸႂ်ႉတိုဝ်းၼႂ်းလုမ်းၸၢႆး သွင်ၽႃႇသႃႇၶိုၼ်ႈၼိူဝ်ၼၼ်ႉ တေလႆႈၵမ်ႉၸွႆႈလႄႈ မၵ်းမၼ်ႈပၼ်သုၼ်ႇလႆႈၸႂ်ႉတိုဝ်း လွင်ႈငိုၼ်းတွင်းၶိုၵ်ႉတွၼ်း။ ၶေႃႈထီႉ 23 ဢမ်ႇၸႂ်ႈၵႂၢမ်းလၢတ်ႈ ၸႂ်ႉတိုဝ်းလုမ်းသေတႃႉ ဢမ်ႇၸႂ်ႈၵႂၢမ်းလၢတ်ႈ ၸႂ်ႉၼႂ်းလုမ်းဝႃႈၼႆသေတႃႉ ၵႂၢမ်းလၢတ်ႈၼၼ်ႉ ၵူၼ်းမိူင်းၸႂ်ႉတိုဝ်း ၼႂ်းမိူင်းတႆးၼၼ်ႉၵေႃႈ တေလႆႈပၼ်ႁႅင်း ၵႂၢမ်းလၢတ်ႈဢၼ်ပႆႇမီးလိၵ်ႈလၢႆးၼၼ်ႉ တေလႆႈႁၵ်ႉသႃ ႁႂ်ႈပဵၼ်ၽႃႇသႃႇသူပ်းလၢတ်ႈ ဢမ်ႇၼၼ် တေလႆႈၶူင်သၢင်ႈပၼ်တူဝ်လိၵ်ႈဢၵ်ႉၶရႃႇလႄႈ ဢဝ်တူဝ်လိၵ်ႈတၢင်ႇၽႃႇသႃႇသေၵေႃႈ မႃးၸႂ်ႉတိုဝ်းလႆႈ။ ၶေႃႈထီႉ 24 ၵူၼ်းမိူင်းတႆးၵူႈၵေႃႉ မီးသုၼ်ႇသွၼ်ႁဵၼ်းလိၵ်ႈလၢႆးၵႂၢမ်းလၢတ်ႈတူဝ်ၵဝ်ႇ လွတ်ႈလွတ်ႈလႅဝ်းလႅဝ်း၊ မီးသုၼ်ႇႁဵတ်းႁႂ်ႈလိၵ်ႈလၢႆးၵႂၢမ်းလၢတ်ႈၶိုၼ်ႈယႂ်ႇမႂ်ႇသုင်၊ မီးပုၼ်ႈၽွၼ်းသွၼ်ႁဵၼ်းလိၵ်ႈလၢႆးၵႂၢမ်းလၢတ်ႈ ၼႂ်းပိုၼ်ႉတီႈဢၼ်ၸဝ်ႈၵဝ်ႇယူႇသဝ်းထၢင်ႇၼၼ်ႉသေၵေႃႈ ဢဝ်ၸႂ်ႉတိုဝ်းလႆႈ မိူဝ်ႈႁဵတ်းသၢင်ႈၵၢၼ်ငၢၼ်း။ ၶေႃႈထီႉ 25 ၵူၼ်းမိူင်းတႆးၵူႈၵေႃႉ ၵႃႈႁႂ်ႈမီးသုၼ်ႇ သွၼ်ပိင်ႇၺႃႇ လွတ်ႈလွတ်ႈလႅဝ်းလႅဝ်း၊ ၶႃႈႁႂ်ႈမီးသုၼ်ႇလိူၵ်ႈႁဵၼ်းသွၼ်ၵၢၼ်ႁႃၵိၼ်လဵင်ႉတွင်ႉ ဢၼ်ၸဝ်ႈၵဝ်ႇသူင်လႄႈ ၵၢၼ်ႁဵၼ်းၸၼ်ႉသုင်။ ငႃႈ ပိင်ႇၺႃႇၸၼ်ႉပိုၼ်ႉထၢၼ် ဢၼ်ဢမ်ႇသွၼ်ႁဵၼ်းဢမ်ႇလႆႈၼၼ်ႉ ႁႂ်ႈသွၼ်ႁဵၼ်းလႆႈလူၺ်ႈဢမ်ႇသဵင်ႈၵႃႈၸႂ်ႉၸၢႆႇ။ ၶေႃႈထီႉ 26 ႁႂ်ႈၸၢင်ႈၽွတ်ႈတင်ႈႁူင်းႁဵၼ်းသုၼ်ႇတူဝ် ၸၼ်ႉၸွမ် ၶေႃးလဵၵ်ႉ ႁူင်းႁဵၼ်းပၢႆးသၢႆႈပၢႆးမေႃ ၸၼ်ႉသုင် လူၺ်ႈမၢႆမီႈ။ 26 ယဝ်ႉ ၵမ်းၼႆႉမႃး 27။ 27 ၵူၼ်းမိူင်းတႆးၵူႈၵေႃႉ မီးသုၼ်ႇပူၵ်းပွင်ၾိင်ႈထုင်းၶိူဝ်းၽႂ်မၼ်းလႆႈလူၺ်ႈ ဢမ်ႇတုမ်ႉတိူဝ်ႉၾိင်ႈထုင်းတၢင်ႇၸၢဝ်းၶိူဝ်း။ ၶေႃႈထီႉ 28 ၵူၼ်းမိူင်းတႆးၵူႈၵေႃႉ မီးသုၼ်ႇဢဝ်လႆႈ ၵၢၼ်ႁဵတ်းသၢင်ႈပၼ်ပိုၼ်ႉထၢၼ်ပၢႆးယူႇလီ။ 29 တႃႇၵႅတ်ႇၶႄႁႄႉၵင်ႈသုၼ်ႇလႆႈပိုၼ်ႉထၢၼ်ၵူၼ်းမိူင်းတႆး ဢၼ်ႁပ်ႉႁွင်းလွင်ႈၽဵင်ႇပဵင်းသုၼ်ႇလႆႈတႅပ်းတတ်းႁင်းၶေႃလႄႈ တႃႇႁူမ်ႇလူမ်ႈမိူင်းတႆးၼၼ်ႉ တေလႆႈၶွတ်ႇၽွတ်ႈ တပ်ႉပႂ်ႉၸႄႈမိူင်း။ ၶေႃႈထီႉ 30 တႃႇၸွပ်ႇႁႃထူၵ်းဢွၵ်ႇ တႃႇလူင်ႈၼႃႈႁႄႉၵင်ႈ ၼင်ႇႁိုဝ်မၢႆမီႈတေၶူမ်ႇငမ်းၼႂ်းမိူင်း တေဢမ်ႇမီးလွင်ႈႁဵတ်းၽိတ်းမၢႆမီႈလႄႈ တႃႇၵႅတ်ႇၶႄႁႄႉၵင်ႈပၼ်ၶူဝ်းၶွင်ဢုၵ်ႉၸႃႇႁိူၼ်းယေးသၢႆၸႂ်ၵူၼ်းမိူင်းၼၼ်ႉ တေလႆႈၶွတ်ႇၽွတ်ႈ တပ်ႉပလိၵ်ႈႁၢၼ်ၸႄႈမိူင်း။ ၶေႃႈထီႉ 31 တပ်ႉပႂ်ႉၸႄႈမိူင်းလႄႈ တပ်ႉပလိၵ်ႈၸႄႈမိူင်းၼႆႉ ႁႂ်ႈမီးတႂ်ႈၽွင်းငမ်း လူင်ပွင်ၸိုင်ႈမိူင်းတႆး။ ၶေႃႈထီႉ 32 မိူင်းတႆးတေၸႂ်ႉတိုဝ်းပွင်သၢင်ႈ ပၢႆးမၢၵ်ႈမီး ၸွမ်းပိူင်လွၵ်းၵၢတ်ႇၵႃႉၶၢႆ။ ၶေႃႈထီႉ 33 မိူင်းတႆးၼႆႉ မီးသုၼ်ႇၽွတ်ႈတင်ႈယေးငိုၼ်းပၢၼ်ႇ ဢၼ်ပိုၼ်ႉငဝ်ႈယူႇၼႂ်းၸႄႈမိူင်း ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ 33 ၶေႃႈၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ လႆႈထွမ်ႇလႆႈငိၼ်းၵႂႃႇယဝ်ႉၼႆၵေႃႈ ပဵၼ်ဢၼ်မီးလွင်ႈၸူမ်းသိူဝ်းၸႂ်တႄႉတႄႉၼႆၶႃႈၼေႃႈ။ ယုမ်ႇယမ်ဝႃႈ ပေႃးဝႃႈမိူဝ်းၼႃႈမႃးၼႆ ၶိူဝ်းတႆးမိူင်းတႆးၵေႃႈ တေတိူဝ်းႁိူဝ်ႈႁိူင်းၶိုၼ်ႈယႂ်ႇ ဝႃႈၼႆၶႃႈဢေႃႈ။ လႄႈၶႃႈၵေႃႈ ႁၼ်ထိုင်ဝႃႈ ၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ 3700000 ၵိုင်ႇလီႁူႉလႄႈ ထွမ်ႇဝႆႉၶေႃႈမုၼ်း ၵဵဝ်ႇလူၺ်ႈလွင်ႈၼႆႉၶႃႈၼႃႇ။ 33 ၶေႃႈၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်လႆႈၸႂ်ဢၢၼ်ႇၼႆၶႃႈၼေႃႈ ၵေႃႈၸၢင်ႈဢၢၼ်ႇလႆႈ၊ ၸိူဝ်းဢၼ်လႆႈၸႂ်ထွမ်ႇၼႆၵေႃႈ ထွမ်ႇလႆႈၶႃႈၼေႃႈ။ တၼ်းမိူဝ်ႈလႂ်သေဢမ်ႇဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈၼႆၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၼႆၶႃႈ။ သင်ဝႃႈပီႈၼွင်ႉၶႃႈ တေထွမ်ႇၵႂႃႇယဝ်ႉ ၶေႃႈလႂ် တွၼ်ႈလႂ်တီႈဝႃႈမၼ်းတႅၵ်ႇလႅင်းၼႆၵေႃႈ တူၺ်းလႆႈထႅင်ႈတီႈၼႂ်းထႅဝ်လိင်ႉၼၼ်ႉယူႇၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။